မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ မီးလွင်ႈႁဵတ်းတၢင်းသၢင်ႈသုၵ်ႉယုင်ႈဢွၼ်ႇၵဝ်ႇၼႂ်းပိုၼ်ႉတီႈ ထိုင်တီႈၵူၼ်းဝၢၼ်ႈၶဝ်ၼၼ်ႉ တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် မႃးၺွပ်းၵႂႃႇသႂ်ႇၶွၵ်ႈ ၽိူဝ်ႇဝႃႈမိူင်းလႅင်းမႃးၼႆ ၽူႈၸၢႆးၵေႃႉၼၼ်ႉၵေႃႈ ဢမ်ႇမီးသၢႆၸႂ်ယဝ်ႉၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ထုၵ်ႇၺႃး ၽူႈၸၢႆးၵေႃႉၼိုင်ႈ ႁဵတ်းဢသင်ႇသူင်ႇၶေႃႈၵႂၢမ်းမႃး ဢုပ်ႇဢူဝ်းလွင်ႈႁၵ်ႉလွင်ႈပႅင်း လိုၼ်းသုတ်းၵေႃႈ ၶျေႃးလူင်းတိုၼ်းသုမ်းငိုၼ်း 30 လၢၼ်ႉပၢႆၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ယဝ်ႉၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇသၢၼ်ၶတ်းႁႄႉၵင်ႈ လွင်ႈယွၵ်ႇလႅၼ်တၢင်းဢွၼ်ႇလၢႆး ACSC ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်းၶႃႈၼေႃႈ ၼပ်ႉတင်ႈဢဝ်ဝၼ်းထီႉ 14 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 12 ပီ 2025 ၼႆႉ လႆႈႁပ်ႉတိူင်ႇလၢတ်ႈယွၼ်းတၢင်းၸွႆႈထႅမ်တီႈၵူၼ်းဝၢၼ်ႈၵူၼ်းမိူင်းၼႆႉ မီးယူႇ 6846 ပွၵ်ႈၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇမွၵ်ႈ 424,227,000 ပၢႆ။ ပေႃးဝႃႈမႃးၼပ်ႉသွၼ်ႇ ၽတ်ႉၽဵင်ႇလွင်ႈလူႉသုမ်းတေႃႇဝၼ်းၼႆႉ မီးယူႇ 60.6 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈဢၼ်ၸုမ်းယွၵ်ႇလႅၼ်ၶဝ် ဢဝ်မႃးၸႂ်ႉတိုဝ်းလႅၼ်ယူႇၽွင်းယၢမ်းလဵဝ်တႄႉၵေႃႈ ထီႉၼိုင်ႈၼႆႉၶႃႈ ပဵၼ်လွင်ႈယွၵ်ႇလႅၼ်သိုဝ်ႉၶၢႆၵုၼ်ႇၵႃႉတၢင်းၶၢႆတၢင်းဢွၼ်ႊလၢႆႊၼႆဢေႃႈ။ ပဵၼ်သမ်ႉဝႃႈ ၽူႈမီးပုၼ်ႈၽွၼ်းၶဝ် မီးလွင်ႈၶဵင်ႈၶႅင်ထတ်းႁႅင်း ဝႃႈၼႆသေတႃႉ လွင်ႈယွၵ်ႇလႅၼ်ၶၢႆၶူဝ်းၶွင်ဢွၼ်ႊလၢႆႊၵေႃႈ ယင်းတိုၵ်ႉမီးယူႇတေႃႇထိုင်ဝၼ်းမိူဝ်ႈၼႆႉ။ ၶေႃႈထီႉသွင်ၶႃႈ လွင်ႈယွၵ်ႇလႅၼ်ႁႂ်ႈဢူၼ်းငိုၼ်း ပိူဝ်ႈတႃႇတေႁပ်ႉသူးရၢင်းဝၼ်း။ ထီႉသၢမ်ၶႃႈ လွင်ႈယွၵ်ႇလႅၼ်ႁႂ်ႈဢူၼ်းငိုၼ်း ပိူဝ်ႈတႃႇလႆႈၵၢၼ်လႆႈငၢၼ်း ဢမ်ႇၼၼ်ၵေႃႈ လႆႈၵၢၼ်ၶိုၵ်ႉတွၼ်း လႆႈၵၢၼ်ၽိသဵတ်ႇ လႄႈၸိူဝ်းၼႆႉ။ ထီႉသီႇၼႆႉၵေႃႈ လွင်ႈယွၵ်ႇလႅၼ်လူၺ်ႈတၢင်းႁၵ်ႉတၢင်းပႅင်း တၢင်းႁၵ်ႉတၢင်းပႅင်းၶႃႈၼေႃႈ လၢတ်ႈဝႃႈပဵၼ်ၵူၼ်းႁူႉၸၵ်းႁႃႉ ယၢတ်ႈပီႈၼွင်ႉႁႃႉဝႃႈ သင်ဝႃႈၸိူဝ်းၼႆႉၵေႃႈမီးႁဵတ်းၼႆၶႃႈ။ လႄႈၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ ယင်းတေၸၢင်ႈမီးမႃးပႃး လွင်ႈဢဝ် AI ၼႆႉၶႃႈၼႃႇ မႃးႁဵတ်းပဵၼ်ၾၢင်ႁၢင်ႈၵူၼ်း ၵူၼ်းႁူႉၸၵ်းႁႃႉ ဢမ်ႇၼၼ်ၵေႃႈ သဵင်မိူၼ်ၵူၼ်းႁူႉၸၵ်းႁႃႉ ယဝ်ႉၵေႃႈလႅၼ်ၶိုၼ်း ၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၵေႃႈ ၸၢင်ႈမီးႁဵတ်းၼႆၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ဝႆႉယူႇႁဵတ်းၼႆၶႃႈဢေႃႈ။ ၵူၼ်းယွၵ်ႇလႅၼ်ၼႆႉ ၶဝ်ၼႆႉၵေႃႈ ၸႂ်ႉတိုဝ်းဢႅပ်ႉပလီႇၶေးသျိၼ်း မိူၼ်ၸိူင်ႉၼင်ႇ ႁိူၼ်းသီၾႃႉ ႁိူၼ်းသီလမ်ၼႆႉယဝ်ႉၼႆၶႃႈဢေႃႈ။ မိူၼ်ၼင်ႇမႃးပိုၼ်ၽၢဝ်ႇပိုၼ်ၽႄႈဝႃႈ ႁဝ်းၼႆႉမီးၵုၼ်ႇၵႃႉတၢင်းၶၢႆ ၸိူင်ႉၼၼ်ၸိူင်ႉၼႆ ၸူဝ်းႁဵတ်းၼၼ်ႁဵတ်းၼႆ ႁဵတ်းၼႆၼၼ်ႉၼႃႇၼေႃႈ။ ပွင်ႇဝႃႈ ၶဝ်ၵေႃႈၸႂ်ႉတိုဝ်းသိုဝ်ႇတူင်ႇၵူၼ်းဢၼ်ၼႆႉၶႃႈ မႃးႁႃယိူဝ်ႇ ႁဵတ်းၼႆၼေႃႈ။ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ဢၼ်ၸိူဝ်းၶဝ်ၼႆႉသမ်ႉ ၸႂ်ႉလွၵ်းလၢႆးၸိူင်ႉႁိုဝ်ၼႆ မိူဝ်ႈတႄႇတႄႇမၼ်းတႄႉၵေႃႈ ၶဝ်ၵေႃႈတေႁဵတ်းဢသင် မေႃလၢတ်ႈမေႃၸႃႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈမီးလွင်ႈမိုတ်ႈၵိုဝ်းၸမ်ၸႂ် ပိူၼ်ႈလႅပ်ႈတေယုမ်ႇၶဝ်ယဝ်ႉၼႆ ၶဝ်ၼႆႉၵေႃႈတေၸူဝ်းပိူၼ်ႈၼႆႉၵႂႃႇဢုပ်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ တီႈၼႂ်းလၢႆးႁဵတ်းၼႆၼႆႉၼႃႇ။ ၼႂ်းလၢႆးႁဝ်းၵေႃႈလၢတ်ႈတေႃႇၵၼ် ႁဝ်းၵေႃႈ ၼိုင်ႈ သွင် သၢမ် ႁဵတ်းၼၼ်ႁဵတ်းၼႆ ႁဵတ်းၼႆႁဵတ်းၼႆလႄႈ ႁဵတ်းၸိူင်ႉၼႆၶႃႈဢေႃႈ။ ၼိုင်ႈၼႂ်းၼၼ်ႉၶႃႈၼႃႇ ပီႈၼွင်ႉၶႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ဢႃႇယုဢသၢၵ်ႈၼႆႉ တေမီးယူႇမွၵ်ႈ 40 ပၢႆၸိူဝ်းၼႆႉၶႃႈ ၵေႃႈထုၵ်ႇၺႃးၵူၼ်းလႅၼ်ၶဝ်ၼႆႉၶႃႈ ႁဵတ်းဢသင်ပဵၼ်ၽူႈၸၢႆး ၼႃႈတႃႁၢင်ႈလီႁၢင်ႈလဝ်း ၸႂ်ႉတိုဝ်းၸိုဝ်ႈဝႃႈ သၼ်းၼႆၶႃႈဝႃႈ တွင်ႈတၵ်ႉမႃး မိူဝ်ႈတႄႇမၼ်းတႄႉၵေႃႈ တၵ်ႉၽိတ်းၼၼ်ႉၼႃႇၼေႃႈ ဢမ်ႇယၢမ်ႈႁူႉၸၵ်းမိုတ်ႈၵိုဝ်းၵၼ်သေ တွင်ႈတၵ်ႉမႃး ၽိူဝ်ႇဝႃႈတၵ်ႉမႃး လၢတ်ႈတေႃႇၵၼ်ၵႂႃႇ လၢတ်ႈတေႃႇၵၼ်မႃးၼႆၵေႃႈ လၢတ်ႈၵႂၢမ်းႁၵ်ႉၵႂၢမ်းပႅင်းတေႃႇၵၼ် ဢုပ်ႇဢူဝ်းၵၼ်ၵေႃႈ ႁိုင်ယူႇမွၵ်ႈ 2 လိူၼ်ၸိူဝ်းၼႆႉၶႃႈ။ ၽိူဝ်ႇဝႃႈႁဵတ်းၼၼ်ယဝ်ႉၼႆ ၽူႈၸၢႆးၼႆႉၵေႃႈ တေလၢတ်ႈဝႃႈ ၶဝ်ၼႆႉႁဵတ်းၵၢၼ်ပၢႆးမၢၵ်ႈမီး ၸိူင်ႉၼၼ်ၸိူင်ႉၼႆဝႆႉၶႃႈဢေႃႈ ႁဵတ်းၼႆ ယဝ်ႉၵေႃႈ ၸူဝ်းဝႃႈ ဢူဝ်း ပီၼႆႉႁဵတ်းၵၢၼ်ပၢႆးမၢၵ်ႈမီးၸိူင်ႉၼႆၼႃႇ 1 လိူၼ်ၵေႃႈလႆႈငိုၼ်းတိုၼ်းယူႇမွၵ်ႈၵႃႈၼႆႉ လႆႈငိုၼ်းၵႃႈၼႆႉၵႃႈၼႆႉၼႆ ၶဝ်ၵေႃႈမေႃလၢတ်ႈႁႅင်းၼႃႇ ႁဵတ်းၼႆၼေႃႈ။ လိုၼ်းသုတ်းၼႆႉၵေႃႈ ယွၼ်းယိမ်ငိုၼ်းတီႈၾၢႆႇၼၢင်းယိင်းၼေႃႈ ပိူဝ်ႈတႃႇတေဢဝ်ၵႂႃႇလူင်းတိုၼ်း မိူဝ်ႈလဵဝ်ႁဝ်းမီးငိုၼ်းမွၵ်ႈၵႃႈၼႆႉ ႁဝ်းလူင်းတိုၼ်း 1 လိူၼ်ၼႆႉ ႁဝ်းလႆႈၵႃႈၼႆႉ ပေႃးဝႃႈႁဝ်းမီးငိုၼ်းၼမ်လိူဝ်ၼႆ ႁဝ်းၵႂႃႇလူင်းတိုၼ်းတႄႉ တေတိူဝ်းၼမ် လႆႈၼမ်လိူဝ်ၼႆ ပဵၼ်လၢႆပုၼ်ႈၼႆ ယဝ်ႉၵေႃႈမီးလွင်ႈသူင်ႇ ဝႂ်ၵပ်းတူဝ်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ၼႄမႃး ၼင်ႇႁိုဝ်ၽူႈယိင်းၼႆႉတေယုမ်ႇယမ်ၶႃႈၼေႃႈ။ ၵူၺ်းၵႃႈဝႃႈ ၵႂႃႇဢဝ်ဝႂ်ၵပ်းတူဝ်ၽူႈလႂ်ၽႂ်မႃးၼႄတႄႉ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၼႃႇ။ လိုၼ်းသုတ်း ၾၢႆႇၼၢင်းယိင်းၵေႃႈယုမ်ႇၶႃႈ ၵူႈၵေႃႉ ယုမ်ႇယဝ်ႉၵေႃႈ လွႆးပၼ် ဢူၼ်းပၼ် ႁဵတ်းၼႆၼေႃႈ။ ၵမ်းၼႆႉ ၽိူဝ်ႇၼၢင်းယိင်းၵေႃႈဝႃႈ ႁဝ်းလွႆးပၼ်သူယဝ်ႉၼေႃႈ ႁဝ်းၵေႃႈၶႂ်ႈလႆႈ ၼမ်ႉမႅတ်ႈၼမ်ႉတွၼ်းမၼ်း ႁဵတ်းၸိူင်ႉၼႆ မၼ်းၸင်ႇဝႃႈ ဢဝ်ငိုၼ်းၵႂႃႇလူင်းတိုၼ်း ႁႂ်ႈမၼ်းတေမီးၶီႈလွၵ်ႇမၼ်း ႁဵတ်းၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈတေထွၼ်ၵေႃႈ ထွၼ်ဢမ်ႇလႆႈ ႁဵတ်းၼႆၼႃႇ။ ရပူပ်ႇပိူင်မၼ်းၼႆႉ ဝႃႈထွၼ်ဢမ်ႇလႆႈ ႁဵတ်းၼႆ။ ၵမ်းၼႆႉ ၶဝ်ၵေႃႈလၢတ်ႈဝႃႈ သင်ဝႃႈၶႂ်ႈထွၼ် ပေႃးဝႃႈၼႆၸိုင်ၼႆ တေလႆႈသႂ်ႇထႅင်ႈၵႃႈၼႆႉဢေႃႈ တေလႆႈပၼ်ၵႃႈၶၼ်မၼ်းၸိူင်ႉၼႆ တေလႆႈပၼ်ၵႃႈၶွၼ်ႇမၼ်း တေလႆႈပၼ်ၵႃႈႁပ်ႉႁွင်းမၼ်း ဢလူဝ်ႇ ၵႃႈသင်ၵႃႈသိင်ႇဢလႆၵေႃႈ ဢမ်ႇႁူႉၼႃႇ။ ၵမ်းၼႆႉ ၼၢင်းယိင်းၵေႃႉၼၼ်ႉၵေႃႈ ၶႂ်ႈလႆႈငိုၼ်းၶိုၼ်းၼၼ်ႉၶႃႈၼေႃႈ ၵေႃႈသႂ်ႇ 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 ၵေႃႈႁဵတ်းၼႆ ဢူဝ်ႈႁူဝ်ႈ ဢဝ်ၵႂႃႇဢဝ်မႃးၼႆႉ ပဵၼ်ႁူဝ်လၢၼ်ႉမၼ်းၶႃႈၼႃႇ။ ထႅင်ႈ ၵမ်းလိုၼ်းသုတ်းၼႆႉ မၼ်းၼၢင်းၼႆႉၵေႃႈ တေဢူၼ်းထႅင်ႈ တေလွႆးထႅင်ႈၶႃႈၼႃႇ။ ၵူၺ်းၵႃႈ ဢွၼ်တၢင်းတီႈတေလွႆးၼႆႉၼႆ တၢင်းၾၢႆႇပၢၼ်ၶဝ် ပိူၼ်ႈၵေႃႈတေထတ်းတူၺ်းၵမ်းၼိုင်ႈၼၼ်ႉၶႃႈၼႃႇ။ ၽိူဝ်ႇဝႃႈတူၺ်းၵႂႃႇတူၺ်းမႃးၼႆ တၢင်းၾၢႆႇပၢၼ်ၶဝ်ၼႆ ပိူၼ်ႈၵေႃႈထတ်းႁၼ်ဝႃႈ လၢၵ်ႇလၢၵ်ႇလၢႆးလၢႆးဝႆႉလႃႇၼႆၼႆ ႁဵတ်းၼႆၼေႃႈ ၵေႃႈလႆႈၵပ်းသၢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈၵႂႃႇတီႈႁိူၼ်းမၼ်းၼၢင်း။ ၽိူဝ်ႇဝႃႈၵႂႃႇထိုင်တီႈႁိူၼ်းမၼ်းၼၢင်းႁေၵေႃႈ ၵႂႃႇလၢတ်ႈဝႃႈ သူၼႆႉၺႃးလႅၼ်ယဝ်ႉၼႃႇ ဢမ်ႇၸႂ်ႈၵူၼ်းၸၢႆးဢၼ်မႃးၵျိူၵ်ႈသူတႄႉၼႃႇ ၼႆႁေၵေႃႈ တေလႆႈဝႃႈ ႁပ်ႉပႅတ်ႈ ၵိုတ်းပႅတ်ႈ ဢၼ်တီႈမၼ်းၼၢင်းတေဢူၼ်းထႅင်ႈပွၵ်ႈၵမ်းလိုၼ်းသုတ်းၼၼ်ႉၼေႃႈ။ ၵေႃႈတေလႆႈဝႃႈ ၵၢမ်ႇလီၵႂႃႇဢိတ်းၼိုင်ႈ။ ၵူၺ်းၵႃႈ ပေႃးဝႃႈမႃးၼပ်ႉသွၼ်ႇတူၺ်းဢွၼ်ၼႃႈၼၼ်ႉ တီႈမၼ်းၼၢင်းဢူၼ်းၵႂႃႇၼၼ်ႉ ႁူမ်ႈတင်းသဵင်ႈတင်းမူတ်းၵေႃႈ ပဵၼ်ၵႂႃႇ 34 လၢၼ်ႉဝၢတ်ႇ ႁဵတ်းၸိူင်ႉၼႆဢေႃႈ။ တေလႆႈဝႃႈပဵၼ်ၵူၼ်းမီးငိုၼ်းၼင်ႇၵဝ်ႇၶႃႈၼႃႇ။ ဢၼ်ပဵၼ်ၸုမ်းယွၵ်ႇလႅၼ်ၶဝ်ၼႆႉၼႃႇ ပီႈၼွင်ႉႁဝ်း ၵွၼ်ႇတီႈၶဝ်တေမႃးပဵၼ်ၵူၼ်းယွၵ်ႇၵူၼ်းလႅၼ်ၼႆႉၵေႃႈ ၶဝ်သမ်ႉလႆႈၶိုၼ်ႈပၢင်သွၼ်ၼေႃႈ။ ၶဝ်ၵေႃႈလႆႈတေတူၺ်းၶႃႈၼႃႇဝႃႈ ၵူၼ်းၵေႃႉၼႆႉၼႆႉ မီးငိုၼ်းၵႃႈႁိုဝ်သင်သိင် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ ၶဝ်ၼႆႉၵေႃႈတေၶဝ်ႈႁႃၵူၼ်းတီႈဢၼ်လႅပ်ႈမီးငိုၼ်းမီးတွင်းႁႃႉ သင်ႁႃႉ ၶဝ်တေလႅပ်ႈႁဵၼ်းပိုၼ်းပိူၼ်ႈႁႃႉ သင်ႁႃႉ ႁဵတ်းၼႆၼၼ်ႉၶႃႈၼႃႇ။ ႁဵတ်းလႄႈ လိုၼ်းသုတ်းၼႆႉ ၼၢင်းၵေႃႉၼႆႉၵေႃႈ သဵင်ႈငိုၼ်းၵႂႃႇ 30 လၢၼ်ႉပၢႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတွၼ်ႈၼႆႉၼႆႉၶႃႈၼႃႇ မိူဝ်ႈပွၵ်ႈၼိုင်ႈ ၶႃႈလႆႈႁၼ်ၼၢင်းယိင်းတႆးၼေႃႈ ၶဝ်ၵေႃႈဢွၵ်ႇမႃးလၢတ်ႈလွင်ႈတူဝ်ထူပ်းဝႃႈ ၶဝ်ၼႆႉမီးၵေႃႉႁၵ်ႉပဵၼ်ၵူၼ်းၼွၵ်ႈမိူင်း ယဝ်ႉၶဝ်ၵေႃႈယင်းမႃးၸွႆႈၼႄၼၼ်ႉ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၶႃႈဝႃႈ ဢူဝ်း ၵေႃႉႁၵ်ႉႁဝ်းၼႆႉၼႃႇ မႃးလၢတ်ႈတေႃႇႁဝ်းၼႆႉ ဢမ်ႇၸႂ်ႈလႄႈဝႃႈ လၢတ်ႈလွင်ႈမၼ်းလိုမ်းမၼ်းလၢတ်ႈ လွင်ႈဢမ်ႇလႆႈလွင်ႈလႆႈတႃၼႃႇ ဢူဝ်း ၶဝ်လၢတ်ႈလွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်လူင်းတိုၼ်းလူင်းတၢၼ်း ႁဵတ်းၸိူင်ႉၼႆလၢႆလၢႆ ၼႆၼေႃႈ ၵေႃႈလွမ်လွမ်ဝူၼ်ႉ ယဝ်ႉၵေႃႈလွမ်လွမ်မႆႈၸႂ်ယူႇၼေႃႈ။ ၸွင်ႇမၼ်းတေၸၢင်ႈပဵၼ်လႆႈဝႃႈ ပိူၼ်ႈႁဵတ်းဢသင် ပဵၼ်ၵူၼ်းႁဵတ်းၵၢၼ်လူင်းတိုၼ်းပၢႆးမၢၵ်ႈမီးႁေ လိုၼ်းသုတ်းၵေႃႈ ပိူၼ်ႈတေၸူဝ်းမၼ်းၼၢင်းၵေႃႈလူင်းတိုၼ်းႁေ ၶဵဝ်ႈဢဝ်ငိုၼ်းႁိုဝ်ၵေႃႈဢမ်ႇႁူႉယဝ်ႉ ႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆဝႃႈၼႆၼႃႇ မီးလွင်ႈသုၵ်ႉသၵ်ႉဢူၼ်ႈဢၢၼ်ႇမေႃးမႄး ႁဵတ်းၸိူင်ႉၼႆႁေလႄႈ ပိူၼ်ႈၵေႃႈတိုင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ ၽူႈမီးပုၼ်ႈၽွၼ်းတီႈၸႄႈတွၼ်ႈၶျူၼ်းပူႇရီႇ လႆႈႁပ်ႉတိုင်ႇလၢတ်ႈယွၼ်းတၢင်းၸွႆႈထႅမ်ၶႃႈၼေႃႈဝႃႈ မီးၵူၼ်းႁူပ်ႉထူပ်းႁၼ်ၵူၼ်းၵေႃႉၼိုင်ႈၼေႃႈ ဢမ်ႇမီးသၢႆၸႂ်ယဝ်ႉ တီႈၼႂ်းႁွင်ႈၶင်တီႈၼိုင်ႈ တီႈႁူင်းပလိၵ်ႈၼွင်ၶၢမ် ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈ။ ၵမ်းၼၼ်ႉၵေႃႈ ၸင်ႇလႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေၵေႃႈ လႆႈၵႂႃႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထတ်းၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၶႃႈၼေႃႈ ၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးတင်ႇသီႇထူၼ်းၼႆႉ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶႃႈလၢမ်းဝႃႈ လူႉသဵင်ႈသၢႆၸႂ်မႃးယဝ်ႉ ဢမ်ႇတႅမ်ႇလိူဝ်သေ 3 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈထတ်းတူၺ်းၸွမ်းတူဝ်ၸွမ်းၶိင်းၼႆၵေႃႈ လႆႈႁၼ်မၼ်းၸၢႆးၼႆႉ ၼုင်ႈဝႆႉၵူၼ်ႇဝွမ်းသီလမ်တူဝ်လဵဝ် လႄႈတင်းဢဝ်သိူဝ်ႈၼၼ်ႉပူၵ်းႁူဝ် ပူၵ်းႁူဝ် တေလႆႈဝႃႈၸိူင်ႉၼႆၼေႃႈ။ ၽူႈၸၢႆးၵေႃႉၼႆႉတႄႉၵေႃႈ ထုၵ်ႇၺႃးၺွပ်းမႃး မိူဝ်ႈၽွင်းၶိင်ႇၶၢဝ်းယၢမ်း တီ 2 ၶွင်ဝၼ်းၼၼ်ႉၼႃႇ ဝၼ်းထီႉ 22 ၼၼ်ႉၼႃႇဝႃႈ ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ မိူၼ်ၸိူင်ႉဝႃႈ မဝ်းႁေၵေႃႈ သၢင်ႈလွင်ႈသုၵ်ႉသၵ်ႉသၵ်ႉ သုၵ်ႉသၵ်ႉဢူၼ်ႈၵဝ်း ၼႂ်းပိုၼ်ႉတီႈႁဵတ်းၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၼႂ်းပိုၼ်ႉတီႈၼႆႉ သုၵ်ႉယုင်ႈဢူၼ်ႈၵဝ်းႁေ ဢမ်ႇၵျိူၵ်ႈႁေၼႃႇ ထိုင်တီႈပိူၼ်ႈၼႆႉၵေႃႈ သမ်ႉပေႃးတိုင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈမႃးၺွပ်းတူဝ်မၼ်းၸၢႆး ၵႂႃႇၶင်ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်မၼ်းၸၢႆးၼႆႉ ၵႂႃႇၶင်ဝႆႉတီႈၼႆႈ ၽိူဝ်ႇဝႃႈၵၢင်ၼႂ်ၸဝ်ႉမႃးၼႆ ၽူႈၸၢႆးၵေႃႉၼႆႉၵေႃႈ ဢမ်ႇတိုၼ်ႇယဝ်ႉၼၼ်ႉၶႃႈၼႃႇ ၵေႃႈလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈၼေႃႈ။ ဝၢႆးလင်ၼၼ်ႉၼႆ ၽူႈၵဵဝ်ႇၶွင်ႈၶဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႄႈၸိူဝ်းၼႆႉ ပိူၼ်ႈၵေႃႈတေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၵႂႃႇၶႃႈၼေႃႈ ဝႃႈမၼ်းၸၢႆးၼႆႉ လူႉသဵင်ႈသၢႆၸႂ်ၵႂႃႇတႄႉ ယွၼ်ႉပိူဝ်ႈသင် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈယူႇၼႆၶႃႈ။ ဢဝ်မႂ်ႇသုင်ၶႃႈ။